မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်းသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၶၼ်ၵႃႈဝႆႉႁိူဝ်းမိၼ် ၼႂ်းၵိုင်ႉၵၢင်ႉ ပုင်ႈၶိုၼ်ႈႁႅင်း ႁိမ်းၸမ်ထိုင် 900,000 ဝၢတ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈ ၶၢဝ်ႇၶိုပ်ႈၼႃႈ ပၢင်တိုၵ်းပွတ်းဝၼ်းဢွၵ်ႇၵၢင်။ ထႅင်ႈတွၼ်ႈၼိုင်ႈ ပမ်ႉၼမ်ႉမၼ်း မၢင်တီႈမၢင်တၢင်းၼႆႉ သမ်ႉပေႃးၸၢင်ႈထုၵ်ႇၺႃးသင်ႇပိၵ်ႉယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းမီးဢမ်ႇတဵမ်ထူၼ်ႈပဵင်းပေႃး။ ဢွၼ်တၢင်းပိူၼ်ႈၼႆႉတႄႉ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ ၶၼ်ၵႃႈဝႆႉႁိူဝ်းမိၼ် ၼႂ်းၵိုင်ႉၵၢင်ႉ ပုင်ႈၶိုၼ်ႈႁႅင်းတႄႉႁႅင်းဝႃႈၼႆဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆၵၢၼ်မိၼ် Cathay Pacific ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ၶၼ်ဝႆႉႁိူဝ်းမိၼ် သဵၼ်ႈတၢင်းသိတ်ႉၼီႇ လွၼ်ႇတွၼ်ႇ ၼႂ်းလိူၼ်ထူၼ်ႈ 4 ပီ 2026 ၼႆႉ သုင်ထိုင် 20,000 ပွၼ်း၊ ပေႃးဝႃႈတူၵ်းငိုၼ်းထႆးၵေႃႈ 8.6 သႅၼ်ဝၢတ်ႇ။ ယွၼ်ႉပိူဝ်ႈဝႃႈ သၢႆငၢႆငဝ်းလၢႆး ပၼ်ႁႃပတိၶၢတ်ႈ ဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်း ဢီႇရၢၼ်ႇ ဢၼ်ၵိူတ်ႇၶိုၼ်ႈပဵၼ်ပွတ်းဝၼ်းဢွၵ်ႇၵၢင်ၼၼ်ႉသေ မၼ်းမီးလွင်ႈတိူဝ်ႉၶိူၵ်ႈတေႃႇသဵၼ်ႈတၢင်းၵၢၼ်မိၼ်ၼႆၶႃႈဢေႃႈ။ လႆႈႁူႉဝႃႈ သဵၼ်ႈတၢင်းၼႆႉၶႃႈၼႃ ဝူင်ႈၵၢင် ဢေႃးသတြေးလီးယႃး လႄႈတင်း မိူင်းဢင်းၵိတ်ႉၼႆႉ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ 3,000 တေႃႇထိုင် 4,000 ပွၼ်း၊ ပေႃးဝႃႈတူၵ်းငိုၼ်းထႆးၵေႃႈ 1.3 တေႃႇထိုင် 1.7 သႅၼ်ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈ ပုင်ႈၶိုၼ်ႈႁႅင်းတႄႉတႄႉဝႃႈဝႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၶိုပ်ႈၼႃႈ ပၢင်တိုၵ်းပွတ်းဝၼ်းဢွၵ်ႇၵၢင်။ တေႃႇပေႃးႁွတ်ႈထိုင်ဝၼ်းထီႉ 13 လိူၼ်ထူၼ်ႈ 3 ပီ 2026 ၼႆႉၵေႃႈ ဢမ်ႇပႆႇယဵၼ် ဢမ်ႇပႆႇၼိမ်မႃးၼႆၶႃႈဢေႃႈ။ လႆႈႁူႉဝႃႈ တင်းသွင်ပႃႈသွင်ၾၢႆႇၼႆႉ ယင်းတိုၵ်ႉမီးလွင်ႈပိုတ်းတိုၵ်းၵၼ်ယူႇၼႆၶႃႈ။ ပၢင်တိုၵ်းၼႆႉတႄႉၵေႃႈ မၼ်းတႄႇမႃးၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၶႃႈ။ ဢိတ်ႇသရေး လႄႈတင်း ဢမေႇရိၵၢၼ်ႇၼေႃႈ ၵေႃႈလႆႈပိုတ်းတိုၵ်းသႂ်ႇဢီႇရၢၼ်ႇ ပွၵ်ႈၵမ်းယႂ်ႇလူင်ၶႃႈ။ ယိူင်းဢၢၼ်းၶဝ်တႄႉၵေႃႈၼႆ ပိူဝ်ႈတႃႇႁဵတ်းႁၢႆႉပႅတ်ႈ ၶူင်းၵၢၼ်ၼိဝ်းၶလီးယႃး ယဝ်ႉၵေႃႈ တပ်ႉသိုၵ်းတပ်ႉတရူၼ်းၶွင်ဢီႇရၢၼ်ႇၼႆၶႃႈဢေႃႈ။ ဢိင်ၼိူဝ်လွင်ႈတူင်ႉၼိုင် ပွၵ်ႈၵမ်းၼႆႉသေၵေႃႈ ထိုင်တီႈႁဵတ်းႁႂ်ႈ ယႃႇတူႇလႃႇ ဢႃႇလီႇ ၶႃႇမေႇၼေႇဢီႇ ၽူႈၼမ်းသုင်သုတ်းၶွင်ဢီႇရၢၼ်ႇ လႆႈလူႉသဵင်ႈသၢႆၸႂ်ၵႂႃႇၶႃႈ။ မိူဝ်ႈလဵဝ်ၼႆႉၵေႃႈ လႆႈမီးလွင်ႈလိူၵ်ႈဢဝ် လုၵ်ႈၸၢႆးၵေႃႉထူၼ်ႈသွင်ၶွင်ၶဝ်ၼၼ်ႉ ၶိုၼ်ႈမႃးပဵၼ်ၽူႈၼမ်းသုင်သုတ်းဢီႇရၢၼ်ႇၵေႃႉမႂ်ႇၵႂႃႇ ၸိုဝ်ႈႁွင်ႉဝႃႈ မူႇၸတႃႇပႃႇ ၶႃႇမေႇၼေႇဢီႇ ၼႆၶႃႈဢေႃႈ။ တၢင်းၾၢႆႇဢီႇရၢၼ်ႇၶဝ်ၼၼ်ႉ လႆႈယိုဝ်းၶိူင်ႈၵွင်ႈလူင်မၢၵ်ႇလူင် 180 လုၵ်ႈ သႂ်ႇတီႈမိူင်းႁိမ်းႁွမ်း မိူင်းတီႈဢၼ်ပဵၼ်ဢူၺ်းလီတင်းဢမေႇရိၵၢၼ်ႇ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈဢႃႇရပ်ႉ မိူၼ်ၸိူင်ႉၼင်ႇ ၶူဝ်းဝဵတ်ႉ ၵႃႇတႃႇ UAE လႄႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ တၢင်းၾၢႆႇဢီႇရၢၼ်ႇၶဝ်ၼၼ်ႉ လႆႈပိုၼ်ၽၢဝ်ႇပိၵ်ႉဝွင်ႈၵႅပ်ႈႁေႃးမုတ်ႉၵႂႃႇယဝ်ႉ ၸိူင်ႉၼႆၶႃႈၼႃ။ ပိုၼ်ႉတီႈတီႈၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မၼ်းပဵၼ်သဵၼ်ႈတၢင်းတီႈႁိူဝ်းသၢင်ႇၽေႃးလူင်ၼႆႉ တၢင်ႇၼမ်ႉမၼ်းသေၵေႃႈ လတ်းၽၢၼ်ႇတေႃႉၼမ်ႉမၼ်းၶႃႈၼေႃႈ သူင်ႇၸူးလၢႆလၢႆမိူင်း တၢင်းပွတ်းတွၼ်ႈၵုၼ်ယူးရူပ်ႉႁႃႉ ဢေးသျႃးႁႃႉ သင်ႁႃႉ ၸိူင်ႉၼႆၶႃႈ။ ပေႃးဝႃႈ ပိၵ်ႉဝွင်ႈၵႅပ်ႈဢၼ်ၼႆႉၵႂႃႇၼႆၵေႃႈ မၼ်းၵေႃႈႁဵတ်းႁႂ်ႈၶၼ်ၼမ်ႉမၼ်းၼႆႉ ၵိုင်ႉၵၢင်ႉပုင်ႈသုင်ၶိုၼ်ႈႁႅင်းတႄႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆး တီႈၼႂ်းမိူင်းလေႇပႃႇၼွၼ်ႇၶႃႈ။ တီႈၼႆႈၵေႃႈ တေလႆႈဝႃႈ မီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ၼမ်ႁႅင်းတႄႉ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ ဢီႇရၢၼ်ႇၶဝ်ထုၵ်ႇၺႃးပိုတ်းတိုၵ်းယဝ်ႉၼေႃႈ ဢၼ်ပဵၼ်ၸုမ်းႁိတ်ႉပူၼ်ႇလႃႉၼႆႉၵေႃႈ လႆႈယိုဝ်းမၢၵ်ႇလူင်ၼႆႉသႂ်ႇ ဢိတ်ႇသရေးၵမ်းလဵဝ်ၶႃႈ ပိူဝ်ႈတႃႇၸွႆႈထႅမ်ပၼ်ဢီႇရၢၼ်ႇ ၼႆၵေႃႈ ႁဵတ်းႁႂ်ႈဢိတ်ႇသရေးၶဝ်ၼႆႉၵေႃႈ လႆႈသူင်ႇဢဵၼ်ႁႅင်းသိုၵ်းၼႆႉ မႃးပိုတ်းတိုၵ်းတေႃႇ ဢၼ်တေႃႇၶဝ်ၶိုၼ်းၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈတီႈၼႂ်းမိူင်းလေႇပႃႇၼွၼ်ႇၼႆႉၵေႃႈ ယဵၼ်းပဵၼ်ပၢင်တိုၵ်းလူင်ၵႂႃႇ ႁဵတ်းၸိူင်ႉၼႆၶႃႈ။ လႆႈႁပ်ႉႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မီးၵူၼ်းဝၢၼ်ႈၵူၼ်းမိူင်း ၸၢဝ်းလေႇပႃႇၼွၼ်ႇၼႆႉ ယဵၼ်းပဵၼ်ၵူၼ်းပၢႆႈၽေးၵႂႃႇ 800,000 ၵေႃႉယဝ်ႉ လႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 770 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ 10 ၵေႃႉ ယွၼ်းၼွမ်းၶႃႈ ၼႂ်းၼၼ်ႉပႃးလုၵ်ႈဢွၼ်ႇ 100 ၵေႃႉၼႆၶႃႈဢေႃႈ။ ထွမ်ႇတူၺ်းသဵၼ်ႈသၢႆမၢႆယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈထွမ်ႇၵႂႃႇၼႆႉ 500 ပၢႆၼႃႇ။ မိူဝ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးၼႆႉ ၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇ 770 ၵေႃႉယဝ်ႉၼႃႇ။ ၼႂ်းၼၼ်ႉသမ်ႉ မီးပႃးလုၵ်ႈဢွၼ်ႇ 100 ၵေႃႉၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈ ၶၼ်ၼမ်ႉမၼ်းၶႃႈ။ ဢိင်ၼိူဝ်ပိၵ်ႉဝွင်ႈၵႅပ်ႈႁေႃးမုတ်ႉၵႂႃႇယဝ်ႉၼႆလႄႈ ၼႄႈၼွၼ်းၼေႃႈ တိူဝ်ႉၶိူၵ်ႈတေႃႇၶၼ်ၼမ်ႉမၼ်း။ ပေႃးဝႃႈတိူဝ်ႉၶိူၵ်ႈတေႃႇၶၼ်ၼမ်ႉမၼ်းၵေႃႈ ၸၢင်ႈတိူဝ်ႉပႃးၶၼ်ၵုၼ်ႇၵႃႉတၢင်းၶၢႆ တိူဝ်ႉပႃးလွၵ်းၵၢတ်ႇပၢႆးမၢၵ်ႈမီး ဢမ်ႇဝႃႈတေပဵၼ်ႁုၼ်ႈႁႃႉ ၶရိပ်ႉတူဝ်ႇႁႃႉ လႄႈၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ တိူဝ်ႉပႃးလွင်ႈဢွၵ်ႇၶၢဝ်းတၢင်းၶႃႈၼေႃႈ။ ႁိူဝ်းမိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်း ယွၼ်ႉၵွပ်ႈပိူဝ်ႈဝႃႈ ၼိူဝ်ၼႃႈၾႃႉၵၢင်ႁၢဝ် တၢင်းပွတ်းဝၼ်းဢွၵ်ႇၵၢင် ၵမ်ႈပႃႈၼမ်ၼႆႉ ထုၵ်ႇၺႃးပိၵ်ႉဢိုတ်းၵႂႃႇယဝ်ႉ ႁဵတ်းႁႂ်ႈဢၼ်ပဵၼ်ၵူၼ်း ဢွၵ်ႇ ၶၢဝ်းတၢင်းမိၼ် ယူးရူပ်ႉဝႃႈ ပွတ်းဝၼ်းဢွၵ်ႇၵၢင်ဝႃႈ သင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းလႆႈဢွမ်ႈၶႃႈၼေႃႈ မၼ်းလႆႈပဵၼ်ပၢႆးလႅၵ်ႈလၢႆႈသဵၼ်ႈတၢင်းသေၵေႃႈ မၼ်းႁဵတ်းႁႂ်ႈတိူဝ်း လႆႈၸႂ်ႉၶိင်ႇၶၢဝ်းယၢမ်း ယဝ်ႉၵေႃႈ လႆႈၸႂ်ႉပႃးၼမ်ႉမၼ်းၶိူင်ႈၸၢၵ်ႈဝႃႈ သင်ဝႃႈၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈ။ မိူဝ်ႈလဵဝ်ၼႆႉ မၢင်တီႈမၢင်တွၼ်ႈၼႆႉ ၼမ်ႉမၼ်းၼႆႉ မၼ်းသဵင်ႈမၼ်းမူတ်းယဝ်ႉၼႆဝႃႈၼႆ ပီႈၼွင်ႉႁဝ်းၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တီႈမိူင်းၶႅမ်ႇပူဝ်းတီးယႃးၶႃႈ။ ၶႅမ်ႇပူဝ်းတီးယႃးၶဝ်ၼၼ်ႉၼႆ လႆႈဢွၵ်ႇမႃးလၢတ်ႈဝႃႈ မီးတိုဝ်ႉတၢင်းတီႈတေၸၢင်ႈသင်ႇပိၵ်ႉပမ်ႉၼမ်ႉမၼ်းၼႆႉ မွၵ်ႈ 2000 တီႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပမ်ႉၼမ်ႉမၼ်းမွၵ်ႈ 2000 တီႈ ဢၼ်မီးတင်းသဵင်ႈတင်းမူတ်းၼႆႉ 6300 တီႈ ၼႂ်းၶႅမ်ႇပူဝ်းတီးယႃးၼၼ်ႉၶႃႈ လႅပ်ႈတေၸၢင်ႈလႆႈပိၵ်ႉၸူဝ်ႈၶၢဝ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းၼႆႉ မၼ်းမီးဢမ်ႇၵုမ်ႇထူၼ်ႈပဵင်းပေႃးယဝ်ႉ ဢိင်ၼိူဝ် ပဵၼ်ပၼ်ႁႃပတိၶၢတ်ႈ ပွတ်းဝၼ်းဢွၵ်ႇၵၢင်ၼၼ်ႉသေ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ႁဝ်းၼႆႉမီးၽူႈလူင်ႉလႅၼ်ႇၵူတ်ႇထတ်းတူၺ်း ၼႂ်းပိုၼ်ႉတီႈယူႇတႃႇသေႇ သင်ႁူပ်ႉထူပ်းႁၼ်ဝႃႈ သႅင်ႇၼမ်ႉမၼ်းတီႈလႂ်တၢင်းလႂ်သေဢမ်ႇဝႃႈ မီးလွင်ႈလွမ်ၵဵပ်းၼမ်ႉမၼ်းဝႆႉ ယဝ်ႉၵေႃႈ ဢမ်ႇၶၢႆပၼ်ၵူၼ်းဝၢၼ်ႈၵူၼ်းမိူင်းၼႆၸိုင် တေၸၢင်ႈထုၵ်ႇၺႃးမၢႆငိုၼ်းလႄႈ ထွၼ်ပႅတ်ႈဝႂ်ၶႂၢင်ႉႁဵတ်းၵၢၼ်ပၢႆးမၢၵ်ႈမီး ၵႃႉၶၢႆၼမ်ႉမၼ်းၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ သင်ႁူပ်ႉထူပ်းႁၼ်ဝႃႈ သႅင်ႇလၢၼ်ႉၼမ်ႉမၼ်းၼၼ်ႉ ႁဵတ်းၸွမ်းၼင်ႇပၵ်းပိူင်မၢႆမီႈယူႇသေ ၼမ်ႉမၼ်းႁမ်ႉမူတ်းသဵင်ႈၵႂႃႇယဝ်ႉၼႆ တၢင်းၾၢႆႇလူင်ပွင်ၸိုင်ႈၵေႃႈ တေမီးလွင်ႈၵွင်ႉသၢၼ်သေ ႁႃလၢႆးတၢင်းၸွႆႈထႅမ်ၵႂႃႇဝႃႈၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ဢမ်ႇဝႃႈတေပဵၼ်ၾၢႆႇလူင်ပွင်ၸိုင်ႈ ၾၢႆႇၵူၼ်းၵႃႉၵူၼ်းၶၢႆ ပႃးၸဵမ်ၵူၼ်းမိူင်းၼႆၵေႃႈ ႁႂ်ႈမီးလွင်ႈပွင်ႇၸႂ်ၵၼ် ၶဝ်ႈၸႂ်ၵၼ်သေၵေႃႈ ႁူမ်ႈမိုဝ်းၵၼ် ဢွမ်ႈဢီႈပႅင်း ၸႂ်ႉတိုဝ်းၼမ်ႉမၼ်းဢၼ်ဝႃႈၼၼ်ႉၼႆၶႃႈဢေႃႈ။ ၼမ်ႉမၼ်းၼႆႉတႄႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းၵေႃႈလူဝ်ႇလႆႈမီး ယဝ်ႉၵေႃႈလူဝ်ႇလႆႈၶၢႆပၼ် မိူၼ်ၼင်ႇၵူၼ်းတီႈမၢင်ၵေႃႉ ပိူၼ်ႈလူဝ်ႇတႄႉတႄႉဝႃႈဝႃႈ ၸိူင်ႉၼႆၼႃႇၼေႃႈ။ ၸဝ်ႈသႅင်ႇၸဝ်ႈလၢၼ်ႉမၢင်ၵေႃႉသမ်ႉၼႆ ၶဝ်လွမ်ၵဵပ်းႁွမ်ၼမ်ႉမၼ်းဝႆႉ ယဝ်ႉၵေႃႈပႂ်ႉ မိူဝ်ႈဝႃႈၼမ်ႉမၼ်းမီးဢလၢႆးယဝ်ႉ ၶဝ်ၵေႃႈႁမ်ႉပႂ်ႉၶၢႆ မိူဝ်ႈၵႃႈယႂ်ႇၶၼ်လူင် ႁဵတ်းၸိူင်ႉၼႆ။ တၢင်းၾၢႆႇလူင်ပွင်ၸိုင်ႈၶဝ်ၵေႃႈ တေပၵ်းတႃတူၺ်းၼႂ်းတွၼ်ႈၼႆႉပႃး ၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၶႃႈဢေႃႈ။ ၼႂ်းပိုၼ်ႉတီႈပီႈၼွင်ႉၶႃႈ လူးပဵၼ်ႁိုဝ်ၽွင်ႈၶႃႈ မိူဝ်ႈလဵဝ် ၸွင်ႇတိူဝ်ႉႁႃသိုဝ်ႉၼမ်ႉမၼ်းလႆႈယူႇၶႃႈႁႃႉ။ မၢင်တီႈမၢင်တီႈၼႆႉ ပိူၼ်ႈပေႃးပိုၼ်ၽၢဝ်ႇဢွၵ်ႇမႃးယဝ်ႉဢေႃႈဝႃႈ ၼမ်ႉမၼ်းမူတ်းယဝ်ႉ ၼမ်ႉမၼ်းဢမ်ႇမီးယဝ်ႉ ဢမ်ႇၼၼ်ၵေႃႈ ၼမ်ႉမၼ်းပႆႇမႃးထိုင်ၼႆၶႃႈဝႃႈ။ ၶႂ်ႈႁူႉတႄႉယဝ်ႉၶႃႈဢေႃႈဝႃႈ တီႈပီႈၼွင်ႉႁဝ်းၶႃႈယူႇ တီႈပီႈၼွင်ႉၶႃႈယူႇ လူးပဵၼ်ႁိုဝ်ၽွင်ႈ ၸွင်ႇႁႃသိုဝ်ႉၼမ်ႉမၼ်းယၢပ်ႇႁိုဝ်ၼႆၼေႃႈ။ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃး ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။